ၼူဝ်း မႂ်ႇသုင်ၶႃႈ။ ယွၼ်းၵႃႈလႄႈ ၵႂႃႇဢၢပ်ႇၼမ်ႉၸွမ်းမၼ်းၶႃႈ ၵမ်းၼႆႉၼႆႉ ၼႆႉၶႃႈ ၼႆႉၵေႃႈပဵၼ်တီႈႁိူၼ်းၼႆႉ ဢၢပ်ႇၼမ်ႉၸွမ်းၵၼ်ၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်ၸွမ်းၵၢင်ၵဵဝ်ႇ ၼႆႉၼႃႇ။ ဢၼ်ၼႆႉပဵၼ်သဵၼ်ႈတၢင်းၼႂ်းဝၢၼ်ႈ သဵၼ်ႈတၢင်းၼႂ်းဝၢၼ်ႈၶႃႈၼေႃႈ။ ၼႆႉ ႁူဝ်ႉၵေႃႈတိုၵ်ႉပဵၼ်ႁူဝ်ႉဝၢင်းယူႇၼႃႇ။ သဵၼ်ႈတၢင်းမိူဝ်းတီႈၵျွင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼႆႉ ၵႃးၶီႇ ၵႃးၶီႇ ၼႆႉ တၢင်းၶဝ်ႈဝၢၼ်ႈ။ ၵမ်းၼႆႉၵေႃႈ လဵဝ်ႁၼ်ပီႈၼွင်ႉႁဝ်းၶဝ် ၵႂႃႇလႄႇတူၺ်းတီႈႁဝ်းဢၢပ်ႇၼမ်ႉၼႆႉၶႃႈၼေႃႈ။ ၼႆႉၵေႃႈ တိုၵ်ႉၶဝ်ႈမိူဝ်းၼႂ်းဝၢၼ်ႈ ၶဝ်ႈမိူဝ်းတၢင်းၼႆႉၶႃႈ။ ပႆၶဝ်ႈမိူဝ်း ပႆၶဝ်ႈမိူဝ်းၶႃႈ။ ၼႆႉ ႁူဝ်ႉၵေႃႈပဵၼ်ႁူဝ်ႉဝၢင်းၼႆႉၶႃႈၼႃႇ။ ၵူၺ်းၵႃႈ ႁိူၼ်းပိူၼ်ႈၼႆႉ ၶႅမ်ႉမူတ်းဢႃႈၼႆႉ။ ႁိူၼ်းမၢင်ၵေႃႉလႄႈ ႁိူၼ်းပိူၼ်ႈၼႆႉ မၢင်ၵေႃႉ တိုၵ်ႉႁဵတ်းမႂ်ႇဢႃႈ မၢင်ၵေႃႉၵေႃႈ ဢမ်ႇလႆႈႁဵတ်း။ ဢူဝ်ႇၶေႇ ဢၢမ်းတုမ်ႉ တီႈႁဝ်းတေၵႂႃႇလႄႇ တီႈႁဝ်းတေၵႂႃႇဢၢပ်ႇၵေႃႈ တီႈၼႆႈၶႃႈ ၼႆႉ တီႈႁဝ်းတေၵႂႃႇဢၢပ်ႇၼမ်ႉ ၼမ်ႉႁူးလူင် မီးတၢင်းပုၼ်ႉ မီးတၢင်းၼႂ်းပုၼ်ႉၼႃႇ။ ၼႃႇ တီႈႁဝ်းၵေႃႈတေၵႂႃႇ တီႈႁဝ်းတေၵႂႃႇဢၢပ်ႇၵေႃႈ ပဵၼ်တီႈၼႆႈ မၼ်းၵေႃႈတိုၵ်ႉပႆၵႂႃႇယူႇ တိုၵ်ႉပႆၵႂႃႇဢၢပ်ႇၼမ်ႉ ဢၢပ်ႇၼမ်ႉၵၼ်ၼႃႇ ဢၢပ်ႇၼမ်ႉၵၼ်။ ပဵၼ်ၼမ်ႉလိၼ်ယူႇၼႆႉၼႃႇ ပဵၼ်ၼမ်ႉလိၼ်ဝႆႉၼႃႇၼေႃႈ။ ၼႆႉၵေႃႈပဵၼ်ၼႂ်းၼႃး ဢၼ်ၼႆႉ ဢၢပ်ႇၼမ်ႉမႃးၼႆဝႃႈၼႆၼေႃႈ။ ဢၢပ်ႇၼမ်ႉၵႃႈလီၼႃႇၼေႃႈ။ ဢၢပ်ႇၼမ်ႉၵႃႈလီၼႃႇဝႃႈၼႆ ၼႆႉ။ လႆႈပႃးၶိုၼ်းၼႆႉ လႆႈပႃးၶိုၼ်းမူတ်းယဝ်ႉၼေႃႈ။ ဢၢပ်ႇၼမ်ႉၵွၼ်ႇ ၼႆႉၶႃႈ။ မိူဝ်ႈလဵဝ် တိုၵ်ႉပႆၵႂႃႇၶႃႈ တိုၵ်ႉပႆၵႂႃႇ။ တၢင်းၼႆႉၵေႃႈ တေပဵၼ်တၢင်းၼႂ်းၼႃး ၼႂ်းၼႃး ၼႆႉ ဢမ်ႇလႆႈထၢႆႇ သၽႃႇဝမိူင်းႁဝ်းၶႃႈၼေႃႈ။ ဢူဝ်းႁူဝ်း တဵၵ်းၼမ်ႉ တဵၵ်းၼမ်ႉ ၼႃႇ တဵၵ်းၼမ်ႉၼႃႇ ပေႃးတဵၵ်းၼမ်ႉမိူဝ်ႈၵီႈၼႃႇ ၼၼ်ႉၼႃႇ မႃးတဵၵ်းၼႂ်းႁူၺ်ႈၼၼ်ႉၼႃႇ တဵၵ်းၼႂ်းႁူၺ်ႈၼၼ်ႉ ၵႃႈလီၼႃႇၼေႃႈ ၵႃႈလီၼႃႇ တဵၵ်းၼမ်ႉၵိၼ်ၼႂ်းႁူၺ်ႈၼႆႉၶႃႈ ၼႆႉၶႃႈ။ ၼၼ်ႉၼႃႇ ဢမ်ႇလူဝ်ႇတူႈယဵၼ်ၼေႃႈ ၼၼ်ႉၼႃႇ ဢမ်ႇလူဝ်ႇၼမ်ႉၶႅင်ၼမ်ႉယၢင်ဢႃႈ ၵတ်းယဵၼ်ယဵၼ်ၵမ်းလဵဝ် မႃးတဵၵ်းၼႂ်းႁူၺ်ႈၼႆႉ လူဝ်ႇၵတ်းယဵၼ်ယူႇၼႃႇ ၼႂ်းႁူၺ်ႈၼၼ်ႉၼႃႇ။ မႃးထိုင်တီႈဢၢပ်ႇၼမ်ႉယဝ်ႉၼႆ ၼႆႉ တိုၵ်ႉလၢႆႈၶူဝ်းၼႃႇ တိုၵ်ႉသႂ်ႇၶူဝ်း သိုၵ်းသႂ်ႇၶူဝ်း ဢဝ် ၵႃႈလီၼေႃႈ။ ဢူဝ်းႁူဝ်း ၵႃႈလီၼႃႇ ၼမ်ႉလိၼ်ၵေႃႈ လုၵ်ႉၼႂ်းႁူၺ်ႈပုၼ်ႉမႃး ၵႄႈၼႃႇၼႃႇၶႃႈ။ ယင်းဢႃႈ ပီႈဢႃႈ ဢၢပ်ႇၼမ်ႉတူၺ်း ဢၢပ်ႇၼမ်ႉတူၺ်း ဢဝ်ပဵၼ်ဢၢပ်ႇၼႃႇ ဢၢပ်ႇၼမ်ႉတူၺ်း ၼႆႉ ၼမ်ႉလိၼ်ႁဝ်း ၼမ်ႉလိၼ်ႁဝ်း ဢၢပ်ႇၼမ်ႉ ၵူႈဝၼ်း ၵူႈဝၼ်းၼႃႇ ယၢဝ်းၼေႃႈၼေႃႈ ယၢဝ်းၼေႃႈၼေႃႈ ႁဵတ်းဢၼ်ပုင်ႇဝႃႈၼႆႉ ႁဵတ်းဢၼ်ပုင်ႇ ယၢဝ်းၼႆႉႁၢမ်ႈ ၵဵင်းတူၺ်း ၵဵင်းတူၺ်း ႁဵတ်းမၼ်းၵဵင်းတူၺ်းလႄႈၼေႃႈ။ ဢၢပ်ႇဝႃႈၼၼ်ၼႆႉ ပႆႇဢၢပ်ႇဝႃႈၼႆႉ ပွတ်းပုၼ်ႉ ၼႆႉ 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 ႁဵတ်းမၼ်းၵဵင်းတူၺ်းလႄႈၼေႃႈၼႆႉ ယႃႇပေႁူႉၸၵ်းၶႃႈ ယႃႇပေႁူႉၸၵ်း ၼႆႉ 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 ၸဵင်ႇမိူဝ်ႈႁဝ်းလဵၵ်ႉပုၼ်ႉၼႃႇ ၼႆႉ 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 ၼေႃႈ လူး ၼႆႉ ၼႆႉ ပိူၼ်ႈႁဵတ်းၼႆႉ ၼႆႉ ၼႆႉလူး ၼႆႉ မၼ်းႁဵတ်းဢႃႈၼေႃႈ ၼႆႉ ႁဵတ်းမၼ်းၵဵင်းတူၺ်းလႄႈၼေႃႈ ၵမ်းၼႆႉ တွင်းတေၵႂႃႇၵႆမိူဝ်း တွင်းတေပုင်ႈၵႆတူၺ်းၼႃႇ ႁဝ်းပႆတူၺ်းၼေႃႈ။ ၼွင်ႉတေၵႂႃႇၵႆၼေႃႈ။ ၼႄႈ ၵမ်းၼႆႉ ၼႄႈ ႁဵတ်းၼႆလူး ၵမ်းၼႆႉမၼ်း ၼေႃႈ။ ၸဝ်ႈၶႃႈ ၼႄႈ ဝူၼ်ႉႁဵတ်းၼႄႈ။ ၶႅမ်ႉၼႃႇ ၼႄႈ ပဵၼ်ပုင်ႇ ပဵၼ်ပုင်ႇၼႃႇ။ ပဵၼ်ယူႇမိူင်းထႆးလႄႈ ယင်းႁၼ်ၵၼ်ၼႃႇ ၸိူင်ႉၼၼ်။ ဢိူဝ်ႈ ၶွင်လဵၼ်ႈ ၶွင်လဵၼ်ႈ ทำของเล่นนะคะ นี่ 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 ทำแบบนี้ ႁဵတ်းၶွင်လဵၼ်ႈ မိူဝ်ႈႁဝ်းလဵၵ်ႉလဵၵ်ႉပုၼ်ႉၼႃႇ ႁဝ်းယၢမ်ႈလဵၼ်ႈၼႃႇ ႁဝ်းၸိူင်ႉၼၼ် ၼႆႉ ၼႆႉ ၼေႃႈ။ ၵမ်းၼႆႉလႃႈ ဢူဝ်ႈ ဢူဝ်ႈ ပႆတူၺ်းလႃႈ တွၼ်ႈတီႈၵႂႃႇၵႆ ၼႆႉ လႃႈ တေပုၼ်ႉၵႂႃႇပုၼ်ႉ ဢူဝ်ႈ ၵႂႃႇလႆႈလႃႈ တူၵ်းပုၼ်ႉ တူၵ်းပုၼ်ႉ တူၵ်းပုၼ်ႉဝႃႈ ၼၼ်ႉမႃး ၶဝ်မႃးၵိၼ်တူဝ်လၢႆ ယင်းမႃးၵိၼ်တူဝ်လၢႆလႄႈ။ ၵေႃႈလႆႈၵူတ်း ပႆတၢင်းမႃး ဢၢပ်ႇၼမ်ႉ။ ဢႃးလူဝ်း ၵူၼ်းၼၼ်ႉ ၼင်ႈပႂ်ႉဢဝ်မီးၼေႃႈ ဢၢပ်ႇၼမ်ႉလႆႈၼေႃႈ။